မႂ်ႇသုင်ၶႃႈ လၢတ်ႈလွင်ႈၶူဝ်းသွင်ႇၶွင်လီၶႃႈၼေႃႈ။ ၶူဝ်းသွင်ႇၶွင်လီ ဢၼ်ဝႃႈၼႆႉ ၵမ်ႈပႃႈၼမ် ပီႈၼွင်ႉတႆးႁဝ်းၶဝ် တေယုမ်ႇၶႃႈၼေႃႈ။ ယုမ်ႇၵွပ်ႈလွင်ႈသင်လႃႇၼႆ ယုမ်ႇၵွပ်ႈလွင်ႈဝႃႈ ၶူဝ်းသွင်ႇၶွင်လီၼႆႉ မၼ်းတေႁႄႉပၼ်ၽေးႁဝ်းလႆႈ။ ၶူဝ်းသွင်ႇၶွင်လီၼႆႉ မၼ်းတေႁဵတ်းႁႂ်ႈပိူၼ်ႈႁၵ်ႉပိူၼ်ႈပႅင်းႁဝ်းလႆႈ။ ၽီႁၼ်ၵေႃႈၽီႁၵ်ႉ ၵူၼ်းႁၼ်ၵေႃႈၵူၼ်းႁၵ်ႉ ၸိူင်ႉၼင်ႇပိူၼ်ႈဝႃႈၼၼ်ႉၶႃႈၼေႃႈ။ ယဝ်ႉၵေႃႈ ယုမ်ႇဝႃႈ ၶူဝ်းသွင်ႇၶွင်လီၼႆႉ မၼ်းတေႁွင်ႉငိုၼ်းႁွင်ႉၶမ်းပၼ်ႁဝ်းလႆႈ။ ၶူဝ်းသွင်ႇၶွင်လီၼႆႉ မၼ်းတေၵႅတ်ႇၶႄၽေး ဢမ်ႇဝႃႈတေပဵၼ်ၽေးၽိူဝ်ႉၽေးၽီ ၸိူဝ်းၼႆႉလႆႈ။ ယဝ်ႉၵေႃႈ ၶူဝ်းသွင်ႇၶွင်လီၼႆႉ မၼ်းတေႁဵတ်းႁႂ်ႈႁဝ်း ဢႃႇယုဢသၢၵ်ႈယိုၼ်းယၢဝ်း တၢင်းပဵၼ်ၵေႃႈဢမ်ႇယႂ်ႇ ၸိူဝ်း ၸိူဝ်းၼႆႉၶႃႈၼေႃႈ။ တေမီးတၢင်းယုမ်ႇၼႂ်းလွင်ႈၸိူဝ်းၼႆႉၶႃႈၼေႃႈ။ ၵွပ်ႈၼၼ်လႄႈ တၢင်းယုမ်ႇၸိူဝ်းၼႆႉသမ်ႉ လုၵ်ႉမႃးတီႈလႂ်ၼႆ လုၵ်ႉမႃးတီႈၵူၼ်းႁဵတ်းၶူဝ်းသွင်ႇၶွင်လီၼၼ်ႉၶႃႈၼေႃႈ။ ယဝ်ႉၵေႃႈ လုၵ်ႉမႃးတီႈၵူၼ်းၶၢႆၶူဝ်းသွင်ႇၶွင်လီၼၼ်ႉၶႃႈ။ မိူဝ်ႈၵူၼ်းႁဵတ်းၶူဝ်းသွင်ႇၶွင်လီၸိူဝ်းၼႆႉ ဢဝ်မႃးၶၢႆသေ လၢတ်ႈလွင်ႈၸိူင်ႉၼႆၶႃႈၼေႃႈ။ လဵၵ်းလႆၼႆႉ မၼ်းႁႄႉပၼ်ၽေး ပီႈၼွင်ႉႁဝ်းၶဝ် ၽူႈလႂ်ဢဝ်သိုဝ်ႉၵေႃႈႁွႆႈ ပူႇၸေႃႇၵေႃႈႁွႆႈ ၸပ်းတူဝ်ၼႆ လဵၵ်းလႆၼႆႉ မၼ်းတေႁႄႉပၼ်ၽေး ဢမ်ႇဝႃႈတေပဵၼ်ၽေးၽိူဝ်ႉၽေးၽီ ၽေးယေႃးၵႃႇတၢင်းပဵၼ် လိူဝ်သေၼႆႉဢမ်ႇၵႃး ၶူဝ်းသွင်ႇၶွင်လီၼႆႉ လဵၵ်းလႆၼႆႉ မၼ်းတေႁွင်ႉၸူၵ်ႈႁွင်ႉလၢပ်ႈ ၽုၺ်ႇၸူၵ်ႈၽုၺ်ႇလၢပ်ႈ ႁွင်ႉငိုၼ်းႁွင်ႉၶမ်းပၼ်ပီႈၼွင်ႉႁဝ်းၶဝ် ဝႃႈၸိူင်ႉၼႆၶႃႈၼႃႇ။ လိူဝ်သေၼႆႉဢမ်ႇၵႃး လိူဝ်သေလဵၵ်းလႆၼႆႉယဝ်ႉ သမ်ႉမီးထႅင်ႈႁူၵ်းမဵဝ်းၼေႃႈ။ ႁူၵ်းမဵဝ်းၼႆႉၵေႃႈ တေပဵၼ်ၽၢႆႇၵႃႉဢွင်ႇၶၢႆမၢၼ်ၼႆၶႃႈဝႃႈၼႃႇ။ ၽၢႆႇႁႄႉၽိူဝ်ႉႁႄႉၽီႁႄႉၽေးၼႆၶႃႈဝႃႈ။ ယဝ်ႉၵေႃႈမီးထႅင်ႈ ပၢၵ်ႇလိူၼ်းသွင်ႁၢင်။ ပၢၵ်ႇလိူၼ်းသွင်ႁၢင်ၼႆႉၵေႃႈ ပဵၼ်ၽၢႆႇလွင်ႈႁၵ်ႉၼႆၶႃႈဝႃႈၼႃႇ။ လွင်ႈႁၵ်ႉလွင်ႈပႅင်း ပေႃးဝႃႈၽႂ်မီး ပၢၵ်ႇလိူၼ်းသွင်ႁၢင် ပူႇၸေႃႇဝႆႉပိူဝ်ႈၼႆ ၽီၵေႃႈတေႁၵ်ႉ ၵူၼ်းၵေႃႈတေႁၵ်ႉ ပီႈၼွင်ႉၸိူဝ်ႉၶိူဝ်းတေႁၵ်ႉ ၽူႈၶဵၼ်ႁဝ်းၵေႃႈတေႁၵ်ႉႁဝ်း ႁဵတ်းၼႆၶႃႈၼႃႇ။ ၸိူင်ႉၼင်ႇ ၶဵဝ်ႈမူတၼ်ဝႃႈၸိူင်ႉၼႆ။ ယဝ်ႉၵေႃႈ ၽြႃးဢၼ်ပဵၼ်ၶႅပ်းလဵၵ်ႉလဵၵ်ႉ ဢဝ်မႃးႁွႆႈၶေႃးၸိူင်ႉၼႆၶႃႈၼႃႇ။ ဝႃႈၽြႃးၼႆႉ မၼ်းႁႄႉပၼ်ၽေးလႆႈ ႁႄႉၽေး ၽေးၽိူဝ်ႉၽေးၽီ ၽေးၽူႈလၵ်ႉၵူၼ်းၸူၼ် ၽေးၶုၼ်မိူၵ်ႈၶုၼ်လိူင်ႇ ၽေးဢူၺ်းၵေႃႉဢမ်ႇလီ ၽေးပီႈၼွင်ႉၸိူဝ်ႉၶိူဝ်းဢမ်ႇလီ ၸဝ်ႈဝႃႈၸိူင်ႉၼႆ မၼ်းႁႄႉလႆႈၶႃႈဝႃႈၼႃႇ။ ယဝ်ႉၵေႃႈ ႁဵတ်းႁႂ်ႈမီးမွၵ်ႇၼႃႈ ၽီႁၼ်ၵေႃႈၽီႁၵ်ႉ ၵူၼ်းႁၼ်ၵေႃႈၵူၼ်းႁၵ်ႉ ၸိူင်ႉၼႆၶႃႈ။ ယဝ်ႉၵေႃႈ ႁွင်ႉပၼ်ငိုၼ်းၶမ်း ၸိူင်ႉၼႆၶႃႈၼေႃႈ။ ႁွင်ႉၸူၵ်ႈႁွင်ႉလၢပ်ႈ ၽုၺ်ႇၸူၵ်ႈၽုၺ်ႇလၢပ်ႈ ၸိူင်ႉၼႆ။ ၼႆႉၵေႃႈ တၢင်းယုမ်ႇ တင်းသဵင်ႈတင်းမူတ်း ၸိူင်ႉၼႆၼႃႇ ပဵၼ်တၢင်းယုမ်ႇၽိတ်းၶႃႈ ပဵၼ်မိတ်ႉသႃႇတိတ်ႉထိၶႃႈၼေႃႈ။ ယႃႇပေၵႂႃႇယုမ်ႇၶႃႈ ပီႈၼွင်ႉတႆးႁဝ်းၶဝ်။ ၵူၼ်းႁဵတ်းမၼ်းၵေႃႈ ၼႂ်းမၼ်းၶႆလီၼႃႇၶႃႈၼေႃႈ။ ဝူၼ်ႉဝူၼ်ႉသေႁဵတ်းၼေႃႈ။ ၼင်ႇႁိုဝ်ပိူၼ်ႈပေႃးလႆႈၶႂ်ႈ ၼင်ႇႁိုဝ်ပိူၼ်ႈပေႃးလႆႈယုမ်ႇသေ မႃးသိုဝ်ႉၵႂႃႇၼၼ်ႉ ၶဝ်ၶတ်းၸႂ် ႁႃလၢႆးမၼ်းၶႃႈၼေႃႈ။ ဢၼ်ၼႆႉမၼ်းပဵၼ်လၢႆးပၢႆးမၢၵ်ႈမီးမိူၼ်ၵၼ်ၶႃႈၼေႃႈ။ ပဵၼ်ၵၢၼ်ပၢႆးမၢၵ်ႈမီးထႅင်ႈတၢင်းၼိုင်ႈၶႃႈၼေႃႈ။ ၵူၺ်းၵႃႈပဵၼ်ၵၢၼ်ပၢႆးမၢၵ်ႈမီးဢၼ်ၽိတ်းၶႃႈၼေႃႈ။ ႁဵတ်းၵိၼ်ႁႃၵိၼ်ၼႂ်းတၢင်းယုမ်ႇၶွင်ပိူၼ်ႈၶႃႈၼေႃႈ။ တင်းတီႈလွင်ႈယုမ်ႇၸိူဝ်းၼၼ်ႉ မၼ်းဢမ်ႇၸႂ်ႈလွင်ႈတႄႉမၼ်းသေဢိတ်းၵေႃႈ ၵူၼ်းမၢင်ၸိူဝ်းၵေႃႈ ယင်းယုမ်ႇယူႇ ယုမ်ႇပေႃးငိူဝ်ႈၶႃႈၼေႃႈ။ ပေႃးဝႃႈမီးၵူၼ်းမႃးၶၢႆလဵၵ်းလႆ မၼ်းမီးၽွၼ်းလီၸိူင်ႉၼၼ်ၸိူင်ႉၼႆၵေႃႈ ဢွၼ်ၵၼ်သင်ႇသိုဝ်ႉၶႃႈ။ သင်ႇသိုဝ်ႉၵႂႃႇယဝ်ႉ သူလႆႈၸိူင်ႉႁိုဝ်ၶႃႈ၊ သူလႆႈၽွၼ်းလီမၼ်းၸိူင်ႉႁိုဝ်။ ပေႃးၵူၼ်းယုမ်ႇၵေႃႈ ႁူႉဝႃႈ တေလႆႈၽွၼ်းလီမၼ်းၼႆယူႇၶႃႈၼေႃႈ။ ၵူၺ်းၵႃႈ ၶဝ်ဢမ်ႇမီးသတိ ဢမ်ႇမေႃၸႂ်ႉဢွၵ်းဢူဝ်ၶွင်တူဝ်ၸဝ်ႈၵဝ်ႇ ထတ်းသၢင် တူၺ်းဝႃႈ ၽွၼ်းလီၶွင်ၸဝ်ႈၵဝ်ႇ လႆႈသိုဝ်ႉၵႂႃႇၼၼ်ႉသေ ဝၢႆးသေၸဝ်ႈၵဝ်ႇသိုဝ်ႉၵႂႃႇယဝ်ႉ ၸဝ်ႈၵဝ်ႇလႆႈၽွၼ်းလီမၼ်းသင်ၽွင်ႈ ဢဝ်လွင်ႈပဵၼ်တႄႉ လွင်ႈမၢၼ်ႇမႅၼ်ႈမၼ်း မႃးထတ်းသၢင်ဢဝ်ၶႃႈ။ ယႃႇပေဢဝ်တၢင်းယုမ်ႇၶွင်ၸဝ်ႈၵဝ်ႇ မႃးထတ်းသၢင်ၶႃႈၼေႃႈ။ တၢင်းယုမ်ႇဢၼ်ၼၼ်ႉၼႆႉ မၼ်းဢမ်ႇၸႂ်ႈလွင်ႈတႄႉၶႃႈၼေႃႈ။ လွင်ႈယုမ်ႇၵေႃႈ ပဵၼ်လွင်ႈယုမ်ႇၵူၺ်း၊ မၼ်းဢမ်ႇၸႂ်ႈလွင်ႈတႄႉမၼ်းသေဢိတ်းၶႃႈ။ ၵွပ်ႈၼၼ်လႄႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶဝ် ၸွမ်းၼင်ႇၵၢပ်ႈဝၢၼ်ႈပၢၼ်မိူင်းမိူဝ်ႈလဵဝ် ႁဵတ်းၵၢၼ်ႁႃၵိၼ်လဵင်ႉတွင်ႉၵေႃႈ ယၢပ်ႇၶႃႈၼေႃႈ။ တေၵႂႃႇလႂ်မႃးလႂ်ၵေႃႈ ယၢပ်ႇၶႃႈ။ လွင်ႈယူႇလွင်ႈၵိၼ်ႁဝ်းၵူၺ်းၵေႃႈ ပေႃးယၢပ်ႇယူႇယဝ်ႉၶႃႈ။ ၵူၺ်းၵႃႈ ႁဝ်းသမ်ႉတေမႃးဢဝ်ငိုၼ်း ဢၼ်ႁဝ်းႁဵတ်းမႃးႁႃလႆႈဢိတ်းဢွတ်းၼၼ်ႉသေ မႃးသိုဝ်ႉလၢၵ်ႈသွင်ႇၶွင်လီၸိူဝ်းၼႆႉ ၸိူဝ်းၼႆႉသေ ယုမ်ႇဝႃႈ မၼ်းတေႁႄႉပၼ်ၽေးသူ၊ မၼ်းတေႁဵတ်းႁႂ်ႈပိူၼ်ႈႁၵ်ႉပိူၼ်ႈပႅင်းသူ၊ မၼ်းတေႁွင်ႉငိုၼ်းႁွင်ႉၶမ်းပၼ်သူ၊ ယႃႇဝႃႈ မၼ်းတေႁႄႉပၼ်ၽေးၽိူဝ်ႉၽေးၽီပၼ်သူ ဢမ်ႇပဵၼ်လႆႈၶႃႈ။ ဢၼ်တေႁႄႉၽေးပၼ်သူ ဢၼ်တေႁဵတ်းႁႂ်ႈသူ မီးၵူၼ်းႁၵ်ႉၵူၼ်းပႅင်း ဢၼ်တေႁဵတ်းႁႂ်ႈသူ မၢၵ်ႈမီးလီပဵၼ်လႆႈၼၼ်ႉ ယူႇတီႈၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၶွင်သူတင်းသဵင်ႈၶႃႈ။ ဢမ်ႇလႆႈယူႇတီႈၶွင်လီၶွင်ၵတ်ႉ ဢၼ်ဝႃႈၶူဝ်းသွင်ႇၶွင်လီၸိူဝ်းၼၼ်ႉလႃးလႃးၶႃႈ။ ပေႃးဝႃႈသူ ၶႂ်ႈႁႂ်ႈပိူၼ်ႈႁၵ်ႉပိူၼ်ႈပႅင်းသူ သူၵေႃႈလူဝ်ႇမေႃႁၵ်ႉမေႃပႅင်းပိူၼ်ႈ၊ လူဝ်ႇမီးၸႂ်မဵတ်ႉတႃႇတေႃႇပိူၼ်ႈ၊ လူဝ်ႇမီးၸႂ်မဵတ်ႉတႃႇဢီးလူတေႃႇမူႇသတ်းတင်းလၢႆ။ သင်ၸိူဝ်ႉဝႃႈသူၶႂ်ႈမၢၵ်ႈမီးလီပဵၼ် သူၵေႃႈလူဝ်ႇၶတ်းၸႂ်ႁဵတ်းၵၢၼ်ၵဵပ်းငိုၼ်း၊ ယႃႇပေၸၢႆႇပူၺ်ႈ။ သင်ၸိူဝ်ႉဝႃႈသူၶႂ်ႈလွတ်ႈၽေး သူၵေႃႈယႃႇပေႁဵတ်းၽေးသႂ်ႇပိူၼ်ႈ ၼေႃႈ။ ၼႂ်းၵႃႈၽေးတင်းလၢႆ ယႃႇပေႁဵတ်းသႂ်ႇပိူၼ်ႈ၊ ယႃႇပေႁႂ်ႈပိူၼ်ႈလႆႈတုၵ်ႉၵိၼ်းယွၼ်ႉႁဝ်း၊ ယႃႇပေႁႂ်ႈပိူၼ်ႈလႆႈသဵင်ႈသၢႆၸႂ်ယွၼ်ႉႁဝ်း။ ၸႃႉၸိူဝ်းၼႆႉၵူၺ်းၵေႃႈ ပေႃးယဝ်ႉၶႃႈ။ လွင်ႈဝႃႈၶူဝ်းသွင်ႇၶွင်လီဢၼ်ဝႃႈၼၼ်ႉ သူယႃႇပေယုမ်ႇလႃးလႃး။ သူယုမ်ႇၵေႃႈ မၼ်းတိုၼ်းဢမ်ႇယမ်ၶႃႈ၊ ဢမ်ႇယုမ်ႇၵေႃႈ တိုၼ်းဢမ်ႇယမ်ၶႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်လၢႆးႁဵတ်းၵၢၼ်ပၢႆးမၢၵ်ႈမီးၶွင်ၵူၼ်းလၵ်းလိင်းၶဝ်ၵူၺ်းၶႃႈၼေႃႈ။ ၵူၼ်းလၵ်းလိင်းၶဝ်ၼႆႉ တေႁဵတ်းၵၢၼ်ပၢႆးမၢၵ်ႈမီး ႁႃၵိၼ်ၸွမ်းတၢင်းယုမ်ႇၶွင်ၵူၼ်းၶႃႈၼေႃႈ။ လွင်ႈမၼ်းတေၸႂ်ႈတႄႉ ဢမ်ႇၸႂ်ႈတႄႉ တေမႅၼ်ႈႁိုဝ်ဢမ်ႇမႅၼ်ႈဢဝ်ၼၼ်ႉ ၶဝ်လူဝ်ႇလႆႈငိုၼ်းၵူၺ်းၶႃႈ။ ၼႂ်းလွင်ႈၸိူဝ်းၼႆႉၼႆႉ သင်ၸိူဝ်ႉဝႃႈမီးၵူၼ်းငိူဝ်ႈ ၵူၼ်းယုမ်ႇငၢႆႈ ၸိူဝ်းၼႆႉၼမ်ၵေႃႈ ၶဝ်တေဢွင်ႇမၢၼ် ၶဝ်တေၸဵဝ်းဢွင်ႇမၢၼ် ၶဝ်တေၸဵဝ်းမၢၵ်ႈမီးၶႃႈၼေႃႈ။ ၸိူဝ်းသူတႄႉ ၵူၺ်းႁဵတ်းၵၢၼ်ႁႃငိုၼ်းသေ ပႂ်ႉသိုဝ်ႉၶူဝ်းသွင်ႇၶွင်လီပိူၼ်ႈၵူၺ်း သူဢမ်ႇလႆႈၽွၼ်းလီသင်၊ ပိူၼ်ႈၵူၺ်းဢၼ်တေလႆႈၽွၼ်းလီတီႈသူၶႃႈၼေႃႈ။ သူဢမ်ႇလူဝ်ႇဝူၼ်ႉဝႃႈ ၶူဝ်းသွင်ႇၶွင်လီဢၼ်ပိူၼ်ႈမႃးၶၢႆယူႇၼၼ်ႉ မၼ်းတေၸွႆႈသူ၊ မၼ်းဢမ်ႇၸွႆႈၶႃႈ။ ၵူၺ်းၵႃႈ မၼ်းတေၸွႆႈႁႂ်ႈသူၼၼ်ႉ ၶိုၼ်းတုၵ်ႉၶႁႅင်းမႃးလိူဝ်ၵဝ်ႇဝႆႉၶႃႈၼေႃႈ။ ၵွပ်ႈပိူဝ်ႈသင်လႃႇၼႆ သူတေၸႂ်ယႂ်ႇၶူဝ်းသွင်ႇၶွင်လီၼၼ်ႉသေ တေပဵၼ်ၵူၼ်းလူင်တူဝ်လိုမ်းၶိင်း၊ ဢမ်ႇမေႃပိုင်ႈဢိင်တူဝ်ၸဝ်ႈၵဝ်ႇ၊ ဢမ်ႇမေႃၸွႆႈလိူဝ်တူဝ်ၸဝ်ႈၵဝ်ႇ ၸိူဝ်းၼႆႉၶႃႈၼေႃႈ။ တေပဵၼ်ၵူၼ်းဢူၼ်ႈဢွၼ်ႇ၊ ပဵၼ်ၵူၼ်းပိင်ႇၺႃႇထိုင်ႉ၊ ပဵၼ်ၵူၼ်းဢမ်ႇမေႃၸႂ်ႉဢွၵ်းဢေႃ၊ ပဵၼ်ၵူၼ်းငိူဝ်ႈ ၸႃႉၸိူဝ်းၼႆႉၶႃႈၼေႃႈ။ ပေႃးပဵၼ်မႃးၸိူင်ႉၼႆယဝ်ႉၵေႃႈ တူဝ်သူၵူၺ်း ဢၼ်တေလႆႈၶိုၼ်းတုၵ်ႉၶ ယွၼ်ႉၵွပ်ႈၶူဝ်းသွင်ႇၶွင်လီ၊ ယွၼ်ႉၵွပ်ႈတၢင်းယုမ်ႇၽိတ်းၶွင်သူ ၸိူဝ်းၼၼ်ႉၶႃႈ။ မၼ်းဢမ်ႇမီးၶႃႈ ၶူဝ်းသွင်ႇၶွင်လီ ဢၼ်တေမႃးၸွႆႈၵူၼ်းႁဝ်းလႆႈၼႆႉ။ လွင်ႈဝႃႈ ၶူဝ်းသွင်ႇၶွင်လီ မၼ်းႁႄႉမၢၵ်ႇၵွင်ႈလႆႈ ႁႄႉၽေးလႆႈ ႁႄႉၽိူဝ်ႉႁႄႉၽီလႆႈ ဢမ်ႇမီးၶႃႈ။ သူယႃႇပေငိူဝ်ႈၶႃႈၼေႃႈ။ ၵိူတ်ႇပဵၼ်ၵူၼ်းမႃးၼႆႉ လူဝ်ႇလႆႈၸႂ်ႉ ၽဝပၢၼ်ၵူၼ်းႁဝ်းၶႃႈၼႆႉ ႁႂ်ႈမၼ်းလီတီႈသုတ်းၶႃႈ။ ယႃႇပေၸႂ်ႉၸၢတ်ႈပၢၼ်ၽဝၵူၼ်းၶွင်ႁဝ်းၼႆႉ လႆၵႂႃႇၸွမ်းတၢင်းယုမ်ႇ ဢၼ်ဢမ်ႇပဵၼ်ၽွၼ်းလီၸိူင်ႉၼႆၶႃႈၼေႃႈ။ ၸႂ်ႉသတိပိင်ႇၺႃႇ ၸႂ်ႉဢွၵ်းဢေႃၶွင်တူဝ်ၸဝ်ႈၵဝ်ႇၶႃႈ။ ဢၼ်ပိူၼ်ႈၼႆႉ ပိူၼ်ႈၶႂ်ႈလႆႈငိုၼ်းသူလႄႈ ပိူၼ်ႈၵေႃႈလပ်းႁူလပ်းတႃ လၢတ်ႈၵူႈလွင်ႈၶႃႈၼေႃႈ။ ၵွပ်ႈၼၼ်လႄႈ ပေႃးသူသမ်ႉလပ်းႁူလပ်းတႃယုမ်ႇၵေႃႈ ၵႂႃႇၶီႈလိင်းမိူၼ်ၵၼ်ၶႃႈၼေႃႈ၊ ၵႂႃႇၸွမ်းၵၼ်လႄႈၼေႃႈ။ ၵူၼ်းမီးတၢင်းယုမ်ႇၸိူင်ႉၼႆၼႆႉ ပဵၼ်ၵူၼ်းမီးတၢင်းယုမ်ႇၽိတ်း တၢင်းႁၼ်ၽိတ်းၼႆၶႃႈဝႃႈၼႃ။ ပေႃးဝႃႈႁဝ်းၶႃႈမီးတၢင်းယုမ်ႇၽိတ်းၸိူင်ႉၼင်ႇၼႆ မီးတၢင်းႁၼ်ၽိတ်းၸိူင်ႉၼင်ႇၼႆ ၽၢႆႇလင်တၢင်းတၢႆၶွင်ႁဝ်း မိူဝ်ႈႁဝ်းတၢႆၵႂႃႇယဝ်ႉၼၼ်ႉ သဵၼ်ႈတၢင်းၽၢႆႇလင်တၢင်းတၢႆၶွင်ႁဝ်းၼၼ်ႉ ပဵၼ်ငရၢႆးလႄႈ သတ်းတိရိတ်ႉသၢၼ်ႇၼႆၶႃႈဝႃႈၼႃ။ ဢၼ်ၼႆႉၶႃႈဢမ်ႇလႆႈလၢတ်ႈ ႁင်းၵူၺ်းၵေႃႉလဵဝ်ၶႃႈၼေႃႈ။ ၶႃႈဢၢင်ႈဢိင်ဢဝ်ၵႂၢမ်းသွၼ်ၽြႃးပဵၼ်ၸဝ်ႈ ဢၼ်မီးယူႇၼႂ်းပပ်ႉပိတၵၢတ်ႈၼၼ်ႉ မႃးလၢတ်ႈၼႄပၼ်ပီႈၼွင်ႉၶဝ် လွင်ႈဝႃႈ ၽူႈမီးတၢင်းယုမ်ႇၽိတ်း တၢင်းႁၼ်ၽိတ်းၸိူင်ႉၼင်ႇၼႆ တၢႆၵႂႃႇယဝ်ႉ ၸၢင်ႈတူၵ်းငရၢႆးလႄႈ တၢႆပဵၼ်သတ်းတိရိတ်ႉသၢၼ်ႇၼႆၶႃႈ။ ၵွပ်ႈၼၼ်လႄႈ ပီႈၼွင်ႉၶဝ် ယႃႇပေယုမ်ႇၶႃႈၼေႃႈ။ ပေႃးႁဝ်းဢမ်ႇယုမ်ႇၼႆၵေႃႈ ႁဝ်းတေဢမ်ႇတူၵ်းပဵၼ်ၶီႈၶႃႈၶွင်ၽႂ်၊ ႁဝ်းတေဢမ်ႇတူၵ်းပဵၼ်ၶီႈၶႃႈတၢင်းယုမ်ႇၽိတ်း ဢၼ်ၸဝ်ႈၵဝ်ႇမီး၊ ႁဝ်းၶႃႈတေလွတ်ႈပူၼ်ႉလွင်ႈတုၵ်ႉၶ ဢၼ်ဢမ်ႇပၼ်ၽွၼ်းလီၶွင်တူဝ်ႁဝ်း ၸိူင်ႉၼင်ႇၼႆၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။